ဢေႃႈၶႃႈ မႂ်ႇသုင်ၶႃႈ တွၼ်ႈတႃႇၶလိပ်ႉဝီႇတီႇဢူဝ်ႇ ၵၢၼ်ႁဵၼ်းသွၼ်လိၵ်ႈထႆး ၼႂ်းတွၼ်ႈၼႆႉၵေႃႈ မႃးႁဵၼ်းၸွမ်းၵၼ်ထႅင်ႈ ၵၢၼ်ၽၼ်သရဢၵ်ႉသွၼ် တၢမ်သရဢူႇဝႃႇ သရဢူႇဝႃႇ ၼႆၶႃႈၼေႃႈ။ သရမႄႈၵပ်းငဝ်း ဢူႇဝႃႇ ဢူႇဝႃႇ ၼႆၶႃႈၼေႃႈ။ တေမိူၼ်ၼင်ႇတိုဝ်းသွင်ဝႃႉၽႅတ်ႈလႄႈ မီးသဵင်ဝႃႉ ၸၼ်သဵင်ပႃးၸွမ်းၶႃႈၼေႃႈ။ ၵၢၼ်ၽၼ်သရဢၵ်ႉသွၼ် တၢမ်သရဢူႇဝႃႇ သရဢူႇဝႃႇ ဢၵ်ႉသွၼ်ၵၢင် ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇသဵင်ၵၢင်ၶႃႈၼေႃႈ။ ၵေႃ ဢူႇဝႃႇ ၵူႇဝႃႇ၊ ၵေႃ ဢူႇဝႃႇ ၵူႇဝႃႇ၊ ၵေႃ ဢူႇဝႃႇ ၵူႇဝႃႇ မႆႉဢဵၵ်ႇ ၵူႇဝႃႇ၊ ၵေႃ ဢူႇဝႃႇ ၵူႇဝႃႇ မႆႉထူဝ်း ၵူႇဝႃႇ၊ ၵေႃ ဢူႇဝႃႇ ၵူႇဝႃႇ မႆႉတလီ ၵူႇဝႃႇ၊ ၵေႃ ဢူႇဝႃႇ ၵူႇဝႃႇ မႆႉၸတဝႃႇ ၵူႇဝႃႇ ၼႆၶႃႈၼေႃႈ။ ဢေႃႈၶႃႈ တေဢၢၼ်ႇၸိူင်ႉၼႆၶႃႈၼေႃႈ။ ပေႃးဢဝ်ၸေႃၵေႃႈ ၸေႃ ဢူႇဝႃႇ ဢၢၼ်ႇဝႃႈ ၸူႇဝႃႇ ၼႆၼေႃႈ။ ၵေႃ ဢူႇဝႃႇ ဢၢၼ်ႇဝႃႈ ၵူႇဝႃႇ။ ဢေႃႈၶႃႈ ၼႆႉသဵင်မၼ်းတေဢွၵ်ႇသဵင်ယၵ်းၵၼ်ၼႃႇၼေႃႈ။ ၵေႃ ဢူႇဝႃႇ ဢၢၼ်ႇဝႃႈ ၵူႇဝႃႇ ၶႃႈၼေႃႈ။ ၵေႃ ဢူႇဝႃႇ ဢၢၼ်ႇဝႃႈ ၵူႇဝႃႇ မႆႉဢဵၵ်ႇ ၵူႇဝႃႇ ၵူႇဝႃႇ ၶႃႈၼေႃႈ။ ဢေႃႈၶႃႈ ပေႃးဢဝ် တေႃၵေႃႈ တေႃ ဢူႇဝႃႇ ဢၢၼ်ႇဝႃႈ တူႇဝႃႇ၊ တေႃ ဢူႇဝႃႇ ဢၢၼ်ႇဝႃႈ တူႇဝႃႇ ၸိူင်ႉၼႆၼေႃႈ။ ပေႃၵေႃႈ ပေႃ ဢူႇဝႃႇ ဢၢၼ်ႇဝႃႈ ပူႇဝႃႇ၊ ပေႃ ဢူႇဝႃႇ ဢၢၼ်ႇဝႃႈ ပူႇဝႃႇ ၼႆၶႃႈၼေႃႈ။ ပူႇဝႃႇ မိူၼ်ၸိူင်ႉၶဝ်ႁွင်ႉပူႇ ၼႆၶႃႈၼေႃႈ၊ မွၵ်ႇမူၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးဢဝ်မႆႉဢဵၵ်ႇၵေႃႈ ပူႇဝႃႇ၊ ပေႃးဢဝ်မႆႉထူဝ်းၵေႃႈ ပူႇဝႃႇ၊ မႆႉတလီၵေႃႈ ပူႇဝႃႇ၊ မႆႉၸတဝႃႇၵေႃႈ ပူႇဝႃႇ။ ဢေႃႈၶႃႈ ဢွၵ်ႇသဵင်ၸိူင်ႉၼၼ်ၶႃႈၼေႃႈ။ ၵၢၼ်ၽၼ်သရဢၵ်ႉသွၼ် တၢမ်သရဢူႇဝႃႇ သရဢူႇဝႃႇ ဢၵ်ႉသွၼ်သုင် ၶႃႈၼေႃႈ။ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ မႆႉဢဵၵ်ႇ ၶူႇ ၶူႇဝႃႇ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ မႆႉထူဝ်း ၶူႇဝႃႇ ၼႆၶႃႈ။ ပေႃးဢဝ် ၶျေႃၵေႃႈ ၶျေႃ ဢူႇဝႃႇ ဢၢၼ်ႇဝႃႈ ၶျူႇဝႃႇ၊ ၶျေႃ ဢူႇဝႃႇ ဢၢၼ်ႇဝႃႈ ၶျူႇဝႃႇ ၸိူင်ႉၼၼ်ၼေႃႈ။ ထေႃၵေႃႈ ထေႃ ဢူႇဝႃႇ ဢၢၼ်ႇဝႃႈ ထူႇဝႃႇ၊ ထေႃ ဢူႇဝႃႇ ဢၢၼ်ႇဝႃႈ ထူႇဝႃႇ၊ ထေႃ ဢူႇဝႃႇ ဢၢၼ်ႇဝႃႈ ထူႇဝႃႇ မႆႉဢဵၵ်ႇ ထူႇဝႃႇ ၼႆၼႃႇၼေႃႈ။ မႆႉထူဝ်းၵေႃႈ ထူႇဝႃႇ။ ၽေႃ ဢူႇဝႃႇ ဢၢၼ်ႇဝႃႈ ၽေႃ ဢူႇဝႃႇ ဢၢၼ်ႇဝႃႈ ၽူႇဝႃႇ၊ ၽေႃ ဢူႇဝႃႇ ဢၢၼ်ႇဝႃႈ ၽူႇဝႃႇ ၸိူင်ႉၼၼ်။ သေႃၵေႃႈ သေႃ ဢူႇဝႃႇ ဢၢၼ်ႇဝႃႈ သူႇဝႃႇ၊ သေႃ ဢူႇဝႃႇ ဢၢၼ်ႇဝႃႈ သူႇဝႃႇ။ ႁေႃၵေႃႈ ႁေႃ ဢူႇဝႃႇ ဢၢၼ်ႇဝႃႈ ႁူႇဝႃႇ၊ ႁေႃ ဢူႇဝႃႇ ဢၢၼ်ႇဝႃႈ ႁူႇဝႃႇ။ ဢေႃႈၶႃႈ တေဝႃႈၸိူင်ႉၼၼ်ၶႃႈၼေႃႈ။ ၵၢၼ်ၽၼ်သရဢၵ်ႉသွၼ် တၢမ်သရဢူႇဝႃႇ သရဢူႇဝႃႇ ဢၵ်ႉသွၼ်တမ်ႇ သဵင်တႅမ်ႇ ၼႆၶႃႈဢေႃႈ။ ၶေႃ ၶႃႈၼေႃႈ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ မႆႉဢဵၵ်ႇ ၶူႇဝႃႇ၊ ၶေႃ ဢူႇဝႃႇ ဢၢၼ်ႇဝႃႈ ၶူႇဝႃႇ မႆႉထူဝ်း ၶူႇဝႃႇ။ ဢွၵ်ႇသဵင်ၸိူင်ႉၼၼ်ၶႃႈ။ ငေႃၵေႃႈ ငေႃ ဢူႇဝႃႇ ဢၢၼ်ႇဝႃႈ ငူႇဝႃႇ၊ ငေႃ ဢူႇဝႃႇ ဢၢၼ်ႇဝႃႈ ငူႇဝႃႇ ၸိူင်ႉၼၼ်ၶႃႈၼေႃႈ။ ၶျေႃၵေႃႈ ၶျေႃ ဢူႇဝႃႇ ဢၢၼ်ႇဝႃႈ ၶျူႇဝႃႇ၊ ၶျေႃ ဢူႇဝႃႇ ဢၢၼ်ႇဝႃႈ ၶျူႇဝႃႇ တီႈၸိူင်ႉၼၼ်ၶႃႈ။ မေႃၵေႃႈ မေႃ ဢူႇဝႃႇ ဢၢၼ်ႇဝႃႈ မူႇဝႃႇ၊ မေႃ ဢူႇဝႃႇ ဢၢၼ်ႇဝႃႈ မူႇဝႃႇ ၸိူင်ႉၼၼ်ၶႃႈၼေႃႈ။ လေႃၵေႃႈ လေႃ ဢူႇဝႃႇ ဢၢၼ်ႇဝႃႈ လူႇဝႃႇ၊ လေႃ ဢူႇဝႃႇ ဢၢၼ်ႇဝႃႈ လူႇဝႃႇ။ ၼေႃၵေႃႈ ၼေႃ ဢူႇဝႃႇ ဢၢၼ်ႇဝႃႈ လူႇ ၼူႇဝႃႇ၊ ၼေႃ ဢူႇဝႃႇ ဢၢၼ်ႇဝႃႈ ၼူႇဝႃႇ တေဢွၵ်ႇၸိူင်ႉၼၼ်ၶႃႈၼေႃႈ။ ထေႃၵေႃႈ မိူၼ်ၵၼ်ၶႃႈၼေႃႈ။ ဢဝ်ၶႃႈ ဢဝ်တူဝ်လႂ်မႃးသႂ်ႇၵေႃႈ တေဢွၵ်ႇၵႂႃႇၸွမ်းသဵင် ၽယၼ်ႇၸၼ တူဝ်မဵဝ်းလိၵ်ႈ ၸိူင်ႉၼၼ်ၵူၺ်းၶႃႈၼေႃႈ။ ဢေႃႈၶႃႈ ၵၢၼ်ဢွၵ်ႇမၼ်းတႄႉ တေဢွၵ်ႇၸိူင်ႉၼင်ႇလၢႆးၸိူင်ႉၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ တွင်ႈထၢမ်ၶွမ်းမႅၼ်ႉဝႆႉလႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးႁဵၼ်း တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။